ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆၶႃႈၼေႃႈ။ ပေႃးဝႃႈသွၼ်တီႈၼႂ်းယူႇထုပ်ႉၶႃႈၼေႃႈ ယႃႇပေလိုမ်းၵူတ်းတိတ်းတၢမ်း ၵူတ်းသျႄးပၼ်ၶႃႈၼေႃႈ။ ဢေႃႈၶႃႈ ပေႃးဝႃႈသွၼ်တီႈၼႂ်းယူႇထုပ်ႉၵေႃႈ ယႃႇပေလိုမ်းၵူတ်းသျႄးဝႆႉတီႈၼႂ်းၾဵတ်ႉပုၵ်ႉတူဝ်ၸဝ်ႈၵဝ်ႇၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ထိုင် တူဝ်ၽႅတ်ႉသဵင်လင် ၼၽႅတ်ႉၶႃႈၼေႃႈ။ မၢႆ 1 ၶႃႈ ဢ ၼၽႅတ်ႉ ဢၼ်။ ၶေႃႈ 2 ဢ ဢပွတ်း ၼၽႅတ်ႉ ဢၢၼ်။ ၶေႃႈ 3 ဢ တၢင်ႇ ၼၽႅတ်ႉ ဢိၼ်။ ၶေႃႈ 4 ဢ ဢေတၢင်ႇ ၼၽႅတ်ႉ ဢဵၼ်။ ၶေႃႈ 5 ဢ ဢေတၢင်ႇ ၼၽႅတ်ႉ ဢႅၼ်။ ၶေႃႈ 6 ဢ တိုတ်ႉ ၼၽႅတ်ႉ ဢုၼ်။ ၶေႃႈ 7 ဢ တိုတ်ႉသွင် ၼၽႅတ်ႉ ဢူၼ်။ ၶေႃႈ 8 ဢ ႁွႆႈ ၼၽႅတ်ႉ ဢွၼ်။ ၶေႃႈ 9 ဢ တိုတ်ႉတၢင်ႇ ၼၽႅတ်ႉ ဢိုၼ်။ ၶေႃႈ 10 ဢ တိုတ်ႉသွင်တၢင်ႇ ၼၽႅတ်ႉ ဢိူၼ်။ ၶေႃႈ 1 ၶႃႈၼေႃႈ ဢၼ် ဢၢၼ် ဢိၼ် ဢဵၼ် ဢႅၼ် ဢုၼ် ဢူၼ် ဢွၼ် ဢိုၼ် ဢိူၼ်။ ၶေႃႈ 1 ထႅင်ႈၵမ်းၶႃႈ ဢ ၼၽႅတ်ႉ ဢၼ်။ ၶေႃႈ 2 ဢ ဢပွတ်း ၼၽႅတ်ႉ ဢၢၼ်။ ၶေႃႈ 3 ဢ တၢင်ႇ ၼၽႅတ်ႉ ဢိၼ်။ ၶေႃႈ 4 ဢ ဢေတၢင်ႇ ၼၽႅတ်ႉ ဢဵၼ်။ ၶေႃႈ 5 ဢ ဢေတၢင်ႇ ၼၽႅတ်ႉ ဢႅၼ်။ ၶေႃႈ 6 ဢ တိုတ်ႉ ၼၽႅတ်ႉ ဢုၼ်။ ၶေႃႈ 7 ဢ တိုတ်ႉသွင် ၼၽႅတ်ႉ ဢူၼ်။ ၶေႃႈ 8 ဢ ႁွႆႈ ၼၽႅတ်ႉ ဢွၼ်။ ၶေႃႈ 9 ဢ တိုတ်ႉသွင်တၢင်ႇ ၼၽႅတ်ႉ ဢိုၼ်။ ၶေႃႈ 10 ဢ တိုတ်ႉသွင်တၢင်ႇ ၼၽႅတ်ႉ ဢိူၼ်။ ၶေႃႈ 1 ထႅင်ႈၵမ်းၶႃႈၼေႃႈ ဢၼ် ဢၢၼ် ဢိၼ် ဢဵၼ် ဢႅၼ် ဢုၼ် ဢူၼ် ဢွၼ် ဢိုၼ် ဢိူၼ်။ ဢေႃႈၶႃႈ ၶေႃႈ 1 ထႅင်ႈၵမ်းၶႃႈၼေႃႈ ဢ ၼၽႅတ်ႉ ဢၼ်။ ၶေႃႈ 2 ဢ ဢပွတ်း ၼၽႅတ်ႉ ဢၢၼ်။ ၶေႃႈ 3 ဢ တၢင်ႇ ၼၽႅတ်ႉ ဢိၼ်။ ၶေႃႈ 4 ဢ ဢေတၢင်ႇ ၼၽႅတ်ႉ ဢဵၼ်။ ၶေႃႈ 5 ဢ ဢေတၢင်ႇ ၼၽႅတ်ႉ ဢႅၼ်။ ၶေႃႈ 6 ဢ တိုတ်ႉသွင် ၼၽႅတ်ႉ ဢူၼ်။ ဢ တိုတ်ႉ ၼၽႅတ်ႉ ဢုၼ်။ ၶေႃႈ 6 ဢ တိုတ်ႉ ၼၽႅတ်ႉ ဢုၼ်။ ၶေႃႈ 7 ဢ တိုတ်ႉသွင် ၼၽႅတ်ႉ ဢူၼ်။ ၶေႃႈ 8 ဢ ႁွႆႈ ၼၽႅတ်ႉ ဢွၼ်။ ၶေႃႈ 9 ဢ တိုတ်ႉတၢင်ႇ ၼၽႅတ်ႉ ဢိုၼ်။ ဢ တိုတ်ႉတၢင်ႇ ၼၽႅတ်ႉ ဢိုၼ်။ ၶေႃႈ 10 ဢ တိုတ်ႉသွင်တၢင်ႇ ၼၽႅတ်ႉ ဢိူၼ်။ ဢ တိုတ်ႉသွင်တၢင်ႇ ၼၽႅတ်ႉ ဢိူၼ်။ ၶေႃႈ 1 ဢၼ် ဢၼ်။ ၶေႃႈ 2 ဢၢၼ် ဢၢၼ်။ ၶေႃႈ 3 ဢိၼ် ဢိၼ်။ ၶေႃႈ 4 ဢဵၼ် ဢဵၼ်။ ၶေႃႈ 5 ဢႅၼ် ဢႅၼ်။ ၶေႃႈ 6 ဢုၼ် ဢုၼ်။ ၶေႃႈ 7 ဢူၼ် ဢူၼ်။ ၶေႃႈ 8 ဢွၼ် ဢွၼ်။ ၶေႃႈ 6 ဢိုၼ် ဢိုၼ်။ ၶေႃႈ 10 ဢိူၼ် ဢိူၼ်။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈသွၼ်တီႈၼႂ်းယူႇထုပ်ႉၶႃႈၼေႃႈ ယႃႇပေလိုမ်း ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ပေႃးဝႃႈတီႈၼႂ်းယူႇထုပ်ႉသမ်ႉ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၵၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ၊ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။